ၵူၺ်းၵႃႈ ႁဝ်းတႆးၼႆႉ သိုၵ်းတႆးၵူၺ်းလူး။ မိူဝ်ႈလဵဝ်ၼႆႉ ႁဝ်းလႆႈလၢတ်ႈၼႄသူဢေႃႈ ၵၢၼ်ဝၢၼ်ႈၵၢၼ်မိူင်း မိူဝ်ႈလဵဝ်ၼႆႉ ဢမ်ႇဝႃႈသိုၵ်းၸုမ်းလႂ်သေဢမ်ႇဝႃႈ ပဵၼ်သိုၵ်းတႆးၵူၺ်းလႄႈ ပႆႇပဵၼ်ပႃးသိုၵ်းပိူၼ်ႈၼႆလႄႈ သိုၵ်းတႆးၵေႃႈ လူဝ်ႇပေႉၵိၼ်တႆးၵူၺ်းလူး မိူဝ်ႈလဵဝ်။ မၼ်းပႆႇပဵၼ်သိုၵ်းဢၸူဝ်းယႃႉၸိုင်မၢၼ်ႈၶႃႈလူး။ ၼၼ်ႉ သိုၵ်း တႆးၵေႃႈ လႆႈပေႉၵိၼ်တႆးၵူၺ်း။ ပေႃးၵႂႃႇပေႉၵိၼ်ပိူၼ်ႈၵမ်း သိုၵ်းၸၢဝ်းၶိူဝ်းပိူၼ်ႈယိုဝ်း ပေႉၵိၼ်တႆး ၵူၺ်း။ သိုၵ်းတႆးၵေႃႈ ပေႉၵိၼ်တႆးၵူၺ်း သိုၵ်းတႆးၵူၺ်းလူး။ ႁဝ်းႁူႉၵႂၢမ်းၵၼ်လူး မၼ်းယိုဝ်းငၢႆႈ။ သိုၵ်းတႆးၵေႃႈ သိုၵ်းတႆးၼႆႉ ယိုဝ်းဝႃႉ ယိုဝ်းၵလႃး ယိုဝ်းၶႄႇ ယိုဝ်းမၢၼ်ႈ ႁဝ်းႁူႉၵႂၢမ်းၶဝ်လူး။ မၢၼ်ႇမႅၼ်ႈယဝ်ႉ ပေႃးမိူၼ်ၵူၼ်းလွႆၶဝ်ၸိူဝ်းၼႆႉ ႁဝ်းဢမ်ႇပေႃးပွင်ႇၵႂၢမ်းၶဝ်လူး ပိူၼ်ႈဝႃႈ ၵႂၢမ်းၵူၼ်းၼႆႉၵေႃႈ လႆႈၶိုၼ်ႈလုမ်းလုမ်းဝႆႉ။ ၶိုၼ်ႈဝႆႉ ပိူၼ်ႈဝႃႈတႄႉတူၺ်းတႃႉၼႃႇ ႁဝ်းႁူႉၸၵ်းလူး ပိူၼ်ႈႁႂ်ႈၶိုၼ်ႈ ၶိုၼ်ႈဝႆႉ ပိူၼ်ႈႁႂ်ႈလူင်း လူင်းၼႆႉ။ မိူဝ်ႈၼႆႉ မၼ်းပဵၼ်ၵူၼ်းၼႆႉ ၵူၼ်းၶိူဝ်း မၼ်းပဵၼ်ၵူၼ်းၼေႃႈ မိူဝ်ႈၼႆႉၼႃႇ။ ပိူၼ်ႈဝႃႈ ၶီႇၵႃးလဵၼ်ႈ ဝႃႈၶီႇသူၵေႃႈ ၼမ်ႉမၼ်းၵေႃႈ ပဵၼ်ၵူၼ်းၼႆႉ ပဵၼ်ၵူၼ်းၼႆႉ မိူဝ်ႈၼႆႉ ၸႂ်ႈၵူၼ်းၶိူဝ်း ပဵၼ်ၵူၼ်းၼႆႉ မိူဝ်ႈၼႆႉ။ ၵေႃႈပဵၼ်ၵူၼ်းၵူႈဝၼ်းၼၼ်ႉလႄႈ ၵေႃႈမိူၼ် ၵေႃႈပဵၼ်မႃး မိူၼ်မႃးလႄႈ။ သြႃႇႁဝ်းလၢတ်ႈၼႆႉ တိုၵ်ႉဢၼ်ၶဝ်ၶဝ်ႈၸႂ်ႁဝ်းမႃးၶမ်ႈၼႆႉ တိုၵ်ႉမီးၶမ်ႈၼႆႉဝႆႉလႄႈ။ ၶမ်ႈၼႆႉၶႂ်ႈမဝ်းမေႃႈ ၶဝ်တေလၢတ်ႈၼႄမႂ်း။ ၵႄႈယဝ်ႉသြႃႇ။ ၵႄႈယဝ်ႉ။ ၶမ်ႈၼႆႉၵေႃႈ လိုၵ်ႉၼႃႇယဝ်ႉ ၶိင်ႇၶႃႈၼႃႇယဝ်ႉ မိူဝ်ႈလဵဝ်ၼႆႉၵေႃႈ မီးမႃး